မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ မႂ်ႇသုင်ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ သြႃႇမိူင်းလီ တေလၢတ်ႈလွင်ႈႁိူၼ်း ႁႂ်ႈမၢၵ်ႈမီး၊ ၽႂ်လႆႈယူႇႁိူၼ်း ႁႂ်ႈမၢၵ်ႈမီး ၵေႃႈလႆႈထွမ်ႇလၢႆးၵၢၼ်ဢၼ်ၼႆႉၵေႃႈ တေလႆႈတၢင်းမၢၵ်ႈမီးၼမ်ၶိုၼ်ႈ။ ႁိူၼ်းမၢၵ်ႈမီး ႁိူၼ်းဢၼ်လႆႈတၢင်းမၢၵ်ႈမီး တူဝ်းတွၼ်းၶိုၼ်ႈ ၼႂ်းပီၼႆႉ။ ပေႃးဝႃႈ ၼႂ်းပီၼႆႉ ပဵၼ်ပီပၢင်တၢႆး၊ ပီပၢင်တၢႆးၼႆႉ ပဵၼ်ထၢတ်ႈမႆႉ ဢၼ်တႃႇတေႁဵတ်းႁႂ်ႈ ႁိူၼ်းႁဝ်းၶႃႈ မီးလၢပ်ႈ ပုတ်ႉထ ၼမ်းငိုၼ်းၶဝ်ႈမႃး၊ ထမ်ႇမ ၼမ်းၶမ်းၶဝ်ႈမႃး၊ သင်ႇၶ ၼမ်းၶူဝ်းၶွင်လီလီၶဝ်ႈမႃး၊ ဢေႇႁိမမ။ ဢၼ်ၼႆႉပဵၼ်ၵႃႇထႃႇ လွတ်ႈၵူႈၼႂ် ပေႃးတိုၼ်ႇမႃး ပုတ်ႉထ ၼမ်းငိုၼ်းၶဝ်ႈမႃး၊ ထမ်ႇမ ၼမ်းငိုၼ်းၼမ်းၶမ်းၶဝ်ႈမႃး၊ သင်ႇၶ ၼမ်းၶူဝ်းၶွင်လီလီၶဝ်ႈမႃး၊ ဢေႇႁိမမ ႁႂ်ႈလၢပ်ႈလီတင်းပီ။ ၼႆႉပဵၼ်ၵႃႇထႃႇ ပေႃးတိုၼ်ႇမႃး ႁႂ်ႈလွတ်ႈၵူႈဝၼ်းၵူႈဝၼ်း။ ပီၼႆႉပဵၼ်ပီပၢင်တၢႆး၊ ပၢင်တၢႆးၼႆႉပဵၼ်ထၢတ်ႈမႆႉ။ ႁိူၼ်းႁဝ်းၶႃႈ ဢၼ်ႁဝ်းၶႃႈယူႇသဝ်းၼႆႉ ႁႂ်ႈႁဵတ်းလွင်ႈမူတ်းသႂ်၊ ႁႂ်ႈပတ်း ႁႂ်ႈၽဵဝ်ႈ ႁႂ်ႈမူတ်းမူတ်းသႂ်သႂ်၊ ႁႂ်ႈမီးသၢႆလႅင်းပဵင်းပေႃး၊ ႁႂ်ႈမီးလူမ်း ၶဝ်ႈဢွၵ်ႇလႆႈလီလီ။ တီႈၽၵ်းတူႁိူၼ်း လမ်ႇလွင်ႈလိူဝ်ပိူၼ်ႈ။ ၽၵ်းတူႁိူၼ်းၼႆႉ ပေႃးႁဝ်းယူႇတၢင်းၼွၵ်ႈႁိူၼ်း ႁဝ်းတေၶဝ်ႈႁိူၼ်း တီႈၽၵ်းတူႁိူၼ်းၼႆႉ ၽၢႆႇၶႂႃပဵၼ်ထၢတ်ႈၾႆး၊ ၽၢႆႇသၢႆႉပဵၼ်ထၢတ်ႈၼမ်ႉ။ ႁဝ်းယူႇတၢင်းၼွၵ်ႈႁိူၼ်း ဝၢႆႇၼႃႈၶဝ်ႈႁိူၼ်းၼႃႇ၊ ယူႇတၢင်းၼွၵ်ႈႁိူၼ်း ဝၢႆႇၼႃႈၶဝ်ႈႁိူၼ်း၊ ၽၢႆႇၶႂႃပဵၼ်ထၢတ်ႈၾႆး၊ ၽၢႆႇသၢႆႉပဵၼ်ထၢတ်ႈၼမ်ႉ။ ႁိူၼ်းႁဝ်းၶႃႈ ၼင်ႇႁိုဝ်လႄႈ တေလႆႈလၢပ်ႈလီ လႆႈငိုၼ်းလီ တင်းပီၼၼ်ႉ ႁဝ်းၶႃႈလူဝ်ႇႁဵတ်းလွင်ႈမူတ်းသႂ် တီႈၽၵ်းတူႁိူၼ်း တီႈၼႃႈႁိူၼ်း တီႈၵၢင်ဝၢၼ်ႈ ၸိူဝ်းၼႆႉ ႁႂ်ႈမူတ်းသႂ်။ သေဢမ်ႇၵႃး ၽၢႆႇသၢႆႉမိုဝ်း ပေႃးလုၵ်ႉတၢင်းၼွၵ်ႈၶဝ်ႈႁိူၼ်းၼႃႇ ၽၢႆႇသၢႆႉမိုဝ်း ပေႃးမီးတီႈဝႆႉဢုမ်ၼမ်ႉ ႁႂ်ႈဢဝ်ၼမ်ႉသႂ်ႇမေႃႈၼႃႇ၊ ဢဝ်ၼမ်ႉသႂ်ႇမေႃႈ တမ်းဝႆႉ ၽၢႆႇသၢႆႉမိုဝ်း တေၸွႆႈႁႂ်ႈ ႁိူၼ်းၼၼ်ႉယူႇၵေႃႈၵတ်းယဵၼ် လၢပ်ႈလီတင်းပီ လႆႈငိုၼ်းလီၼမ် တူဝ်းတွၼ်းတင်းပီ။ ၽၢႆႇသၢႆႉၶႃႈၼႃႇ၊ ဝၢႆႇၼႃႈၶဝ်ႈႁိူၼ်းၶႃႈ၊ ဝၢႆႇၼႃႈၶဝ်ႈႁိူၼ်း ၽၢႆႇသၢႆႉမိုဝ်းပဵၼ်ထၢတ်ႈၼမ်ႉ၊ ၽၢႆႇၶႂႃမိုဝ်းပဵၼ်ထၢတ်ႈၾႆး။ ၽၢႆႇၶႂႃ ႁႂ်ႈဢဝ်ၼႃႇလီႇႁွႆႈဝႆႉ၊ ၼႃႇလီႇၼႆႉပဵၼ်ထၢတ်ႈၾႆးၶႃႈ။ ၽၢႆႇၶႂႃမိုဝ်းႁွႆႈၼႃႇလီႇဝႆႉ၊ ၽၢႆႇသၢႆႉဝႆႉဢုမ်ၼမ်ႉ။ ႁဵတ်းၸိူင်ႉၼႆၶႃႈ ႁိူၼ်းႁဝ်းၶႃႈတေလၢပ်ႈလီ လႆႈငိုၼ်းလီ လၢပ်ႈလီတင်းပီ။ ပေႃးႁဝ်းၶႃႈ ၶႂ်ႈလဵင်ႉပႃ ၼႆၵေႃႈလဵင်ႉလႆႈ ဝႆႉၽၢႆႇသၢႆႉၼႃႇ၊ လုၵ်ႉတၢင်းၼွၵ်ႈႁိူၼ်းၶဝ်ႈမႃးၼၼ်ႉ ၽၢႆႇသၢႆႉမိုဝ်း ပဵၼ်ထၢတ်ႈၼမ်ႉ၊ ၽၢႆႇၶႂႃပဵၼ်ထၢတ်ႈၾႆး၊ ၽၢႆႇသၢႆႉပဵၼ်ထၢတ်ႈၼမ်ႉ။ ပေႃးႁဝ်းၶႃႈၶႂ်ႈလဵင်ႉပႃၼႆၵေႃႈ လဵင်ႉဝႆႉၽၢႆႇသၢႆႉမိုဝ်း၊ တေၸွႆႈႁႂ်ႈလၢပ်ႈလီ လႆႈငိုၼ်းလီ။ ၼႂ်းပီၼႆႉတင်းပီ ပုၼ်ႈတႃႇၸွႆႈႁႂ်ႈ တီႈယူႇတီႈသဝ်းႁဝ်း ႁိူၼ်းႁဝ်းတေလႆႈလၢပ်ႈလီၼၼ်ႉ ႁႂ်ႈၽုၵ်ႇတူၼ်ႈမႆႉၼႃႇ၊ ႁႂ်ႈၽုၵ်ႇတူၼ်ႈမႆႉ။ တူၼ်ႈမႆႉဢၼ်မီးၸိုဝ်ႈသဵင်လီ ပေႃးၼႂ်းမိူင်းတႆးႁဝ်းၵေႃႈ တူၼ်ႈမႆႉၸူမ်းႁိုင် ၼေႃႈ၊ တူၼ်ႈမႆႉၸူမ်းႁိုင်၊ ဢဝ်တူၼ်ႈမႆႉၸူမ်းႁိုင်မႃးၽုၵ်ႇဝႆႉ။ တူၼ်ႈမႆႉၸူမ်းႁိုင်ၼႆႉ သြႃႇမိူဝ်ႈၵွၼ်ႇ ပေႃးတေသမ်ႉယႃႈသမ်ႉယႃ ပိူၼ်ႈၵေႃႈဢဝ်ဝႂ်မႃးႁဵတ်းဢူတ်ႇမွၵ်ႇ၊ ပေႃးတေတၵ်းၼမ်ႉ ၼမ်ႉပုၼ်ႈတႃႇတေသမ်ႉယႃႈယႃၼၼ်ႉ ပိူၼ်ႈၵေႃႈဢဝ်ဝႂ်မႆႉၸွမ်းႁိုင်ၼႆႉတၵ်း ႁဵတ်းဢူတ်ႇမွၵ်ႇ ႁဵတ်းမွၵ်ႇလူႇ ၵႃႈတီႈၼႂ်းၽိူၼ်ၶူး သၢင်ႈသုရသတီႇ သမ်ႉယႃႈမဵတ်ႉတႃႇ ပိယမဵတ်ႉတႃႇ ၽၢႆႇၵႃႉၶၢႆ ၽၢႆႇႁႃငိုၼ်း ၽၢႆႇႁႃလၢပ်ႈ ၽၢႆႇမဵတ်ႉတႃႇ 528 ၵေႃႈပဵၼ်မဵတ်ႉတႃႇၵူႈမဵဝ်းၼၼ်ႉ ပိူၼ်ႈဢဝ်ယွတ်ႈမႆႉၸွမ်းႁိုင် ႁဵတ်းဢူတ်ႇမွၵ်ႇ ႁႃႈဢူတ်ႇသေ သႂ်ႇၼႂ်းၽိူၼ်ၶူး။ ၽိူၼ်ၶူးၽြႃးႁႃႈသူႇ မီးၵူၺ်ႈၼိုင်ႈၵွပ်ႇ မၢၵ်ႇဢုၼ်ၼိုင်ႈလုၵ်ႈ ၶဝ်ႈပိူၵ်ႇၼိုင်ႈပဵတ်ႈ ဝၼ်ႈၶၢဝ် 24 သွၵ်ႇ ဝၼ်ႈလႅင် 7 သွၵ်ႇ ၸၵ်ႉၸႃႇႁႃႈတူဝ် ၸွင်ႈႁႃႈလူင် ဢူတ်ႇပူႇႁႃႈဢူတ်ႇ ဢူတ်ႇၼဵင်ႈႁႃႈဢူတ်ႇ ဢူတ်ႇမွၵ်ႇႁႃႈဢူတ်ႇ ၼဵင်ႈယမ်း ၼဵင်ႈႁႅင်ႈ ၼိုင်ႈမဵဝ်းႁႃႈဢူတ်ႇ တဵၼ်းႁႃႈတူၼ်ႈ တဵၼ်းႁွမ်ႁႃႈ တဵၼ်းၽႅင်းတႅင်ႇႁႃႈ ၶဝ်ႈပိူၵ်ႇၼိုင်ႈပဵတ်ႈ ၶဝ်ႈပိူၵ်ႇၼိုင်ႈပဵတ်ႈတဵမ်တဵမ် ၶဝ်ႈသၢၼ်ၼိုင်ႈပေႇ ႁဵတ်းၼႆႁႂ်ႈလႄႈ ႁၢင်ႈႁႅၼ်းဝႆႉ။ ပေႃးပိူၼ်ႈတေၸၢတ်ႇယႃႈသမ်ႉယႃ ၵူၼ်းမိူဝ်ႈၵွၼ်ႇၼႃႇ ပိူၼ်ႈၵေႃႈၵႂႃႇဢဝ် မႂ်မႆႉၸွမ်းႁိုင်ၼၼ်ႉ မႃးသႂ်ႇၼႂ်းၽိူၼ်ၶူး မႃးသႂ်ႇတီႈၶဵင်ႇၽိူၼ်ၶူး ဢဝ်မႃးယွတ်ႈမႆႉၸွမ်းႁိုင် မႃးပဵၼ်မွၵ်ႇမေႃႈၼမ်ႉ ပေႃးတေသၢင်ႈသုရသတီႇ ပေႃးတေသမ်ႉယႃၸိူဝ်းၼႆႉ ပိူၼ်ႈၶုၵ်းၸႂ်လႆႈမႆႉၸွမ်းႁိုင်ၼႃႇ ပိူၼ်ႈၵႂႃႇဝႆႈဢဝ်ယွၼ်းဢဝ် ၼႆႉပဵၼ်ထုင်းၸၢမ်ႇသြႃႇႁဝ်းၵူႈပွၵ်ႈၼႃႇ သြႃႇမိူဝ်ႈၵွၼ်ႇ။ ၵမ်းၼႆႉသမ်ႉ ၵၢပ်ႈတေႃႈလဵဝ်ၼႆႉသမ်ႉ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်မႂ်ႇ ၶိုတ်းၵၢပ်ႈၶိုတ်းပၢၼ် ၵူၼ်းၸၢတ်ႇယႃႈသမ်ႉယႃၵေႃႈ ဢမ်ႇပေႃးၶႂ်ႈမီးဢႃႉ ၵူၼ်းသၢင်ႈသုရသတီႇၵေႃႈ ဢမ်ႇပေႃးၶႂ်ႈမီးဢႃႉ။ ၵွပ်ႈပိူဝ်ႈၸိူင်ႉၼၼ် ၵၢပ်ႈပၢၼ်လႅၵ်ႈလၢႆႈ ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈၶိုတ်းပၢၼ်မႃးတိၵ်းတိၵ်း မီးၼမ်မႃးတိၵ်းတိၵ်း။ ၵၢပ်ႈတေႃႈလဵဝ်ၼႆႉ ပိူၼ်ႈၸႂ်ႉၾႆးၾႃႉၼႃႇ ၸႂ်ႉၾႆးၾႃႉ ထႅၵ်ႉၼူဝ်ႇလူဝ်ႇၵျီႇ ၵၢပ်ႈပၢၼ်မႂ်ႇ ၸႂ်ႉၶိူင်ႈၾႆးၾႃႉၵူႈမဵဝ်း ပိူၼ်ႈၸႂ်ႉၾူၼ်း ၶိုတ်းၵၢပ်ႈၶိုတ်းပၢၼ် ပိူၼ်ႈၵေႃႈ လႅၵ်ႈလၢႆႈမႃး ပူၵ်းပွင် ပၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈၵူၼ်းဝၢၼ်ႈၵူၼ်းၼႃး မီးလၢႆးလႆႈလီ ႁိူၼ်းၽႂ် ၼႂ်းပီလႂ်ပီၼၼ်ႉ ႁႂ်ႈႁဵတ်းၵႂႃႇၸွမ်းထၢတ်ႈဢၼ်ႁဝ်းယူႇသဝ်းၼၼ်ႉ။ ၼႂ်းပီၼႆႉ ဢၼ်ႁဝ်းတေယူႇၼႆႉ ပီပၢင်တၢႆး ပီပၢင်တၢႆးၼႆႉ ပဵၼ်ထၢတ်ႈမႆႉ။ ပေႃးဝႃႈပဵၼ်ထၢတ်ႈမႆႉၼႆ ႁဝ်းလူဝ်ႇၵႂႃႇဢဝ်တူၼ်ႈမႆႉ ဢၼ်ပဵၼ်ဝႂ်ၶဵဝ်ၶဵဝ် တူၼ်ႈမႆႉဢၼ်မီးၸိုဝ်ႈသဵင်လီ မႆႉမင်ႇၵလႃႇလီ မင်ႇၵလႃႇမျၢတ်ႈၼႃႇ ဢဝ်မႃးၽုၵ်ႇဝႆႉ။ ပီႈၼွင်ႉတႆးႁဝ်း မီးထုင်းၸၢမ်ႇ ထူဝ်ႇႁႄႉ မၢင်းၶႄ မႆႉၵၢင်း မႆႉၸူမ်းႁိုင်ၼႃႇ မႆႉတွင်ၵႃႉ ၸိူဝ်းၼႆႉ ပိူၼ်ႈဢဝ်မႃးၽုၵ်ႇဝႆႉၼႂ်းႁိူၼ်းႁဝ်း။ ႁဝ်းဝႃႈ ပေႃးဢဝ်မႃးၼမ်ၼႃႇၵေႃႈ မၼ်းတေႁူၵ်ႉၼႃႇ မၼ်းတေႁူၵ်ႉ။ ၽုၵ်ႇဝႆႉႁႂ်ႈမဵဝ်းၵေႃႈလႆႈ။ ပေႃးၶႂ်ႈၽုၵ်ႇထူဝ်ႇႁႄႉၼႆၵေႃႈ ႁႄႉၽေးႁႄႉယၢၼ်။ ပေႃးၶႂ်ႈၽုၵ်ႇမၢင်းၶႄၼႆၵေႃႈ မၢင်းၶႄၼႆႉပဵၼ် ပိူၼ်ႈႁွင်ႉဝႃႈ လိၼ်ႉငိူၵ်ႈၼႆၼႃႇ ဝၢၼ်လိၼ်ႉငိူၵ်ႈၼႆၼႃႇ မၢင်းၶႄၼႆႉ လိၼ်ႉၼၼ်ႉ ဝႂ်ၼၼ်ႉ မိူၼ်ၸိူင်ႉဝႂ်လႅဝ်းၼႆႉၼႃႇ မၢင်းၶႄၼႆႉ ယဝ်ႉၵေႃႈၶဵဝ်လီ ပိူၼ်ႈၵေႃႈၽုၵ်ႇမၢင်းၶႄဝႆႉၼႃႈႁိူၼ်း။ ထူဝ်ႇႁႄႉ မၢင်းၶႄ မႆႉၵၢင်း မႆႉၵၢင်းၼႆႉၵေႃႈ မၼ်းၽေးၵၢင်းယၢၼ်ၵၢင်းၼေႃႈ ၽေးၵၢင်းယၢၼ်ၵၢင်း။ ၵမ်းၼႆႉသမ်ႉ မႆႉၸူမ်းႁိုင်ၼႆၵေႃႈ ပွင်ႇဝႃႈ ႁၵ်ႉႁူမ်ၸူမ်းပႅင်းၵၼ် ႁိုင်ႁိုင်ၼၢၼ်းၼၢၼ်း ႁၵ်ႉႁူမ်ၸူမ်းပႅင်းၵၼ် ႁိုင်ၼၢၼ်း လွင်ႈႁၵ်ႉတၢင်းပႅင်း လွင်ႈႁူမ်ၸူမ်းႁိုင်ၼၢၼ်း ၼႆႉ ၸိုဝ်ႈလီ ပိူၼ်ႈလႆႈၽုၵ်ႇမႆႉၸူမ်းႁိုင်။ ၵမ်းၼႆႉ မႆႉတွင်ၵႃႉ မႆႉတွင်ၵႃႉၼႆႉ ပိူၼ်ႈဝႃႈ ၽၢႆႇၵႃႉၽၢႆႇၶၢႆလီ လွင်ႈၵႃႉလွင်ႈၶၢႆလီ ၽၢႆႇၵႃႉၶၢႆၼႆႉ ၵႃႉၶၢႆလီၼႆလႄႈ ပိူၼ်ႈၽုၵ်ႇမႆႉတွင်ၵႃႉ။ ၸိူဝ်းဢၼ်ဝႃႈမႃးၼႆႉ ပဵၼ်မႆႉမီးၸိုဝ်ႈသဵင် မင်ႇၵလႃႇလီ မင်ႇၵလႃႇမျၢတ်ႈ မီးဝႆႉၼႂ်းၵျၢမ်းပိုၼ်းလေႃးၵ။ ပေႃးဝႃႈႁဝ်းမီးတီႈၽုၵ်ႇမၼ်းၵေႃႈ ဢဝ်မႃးၽုၵ်ႇတီႈႁိူၼ်းႁဝ်း ႁႄႈမဵဝ်း လႆႈမႃးၽုၵ်ႇဝႆႉၼႃႈႁိူၼ်းႁဝ်း။ မိူၼ်ၼင်ႇ မႆႉၸူမ်းႁိုင် ႁဝ်းၵေႃႈၽုၵ်ႇဝႆႉ တူၼ်ႈမၼ်းၵေႃႈဢမ်ႇယႂ်ႇ ႁဝ်းၵေႃႈလုမ်းလႃးႁႂ်ႈ သႂ်ႇၼႂ်းမေႃႈလိၼ်ႁႂ်ႈၽုၵ်ႇဝႆႉၼႃႇ။ ပေႃးသုင်ပဵင်းဢူၵ်းပဵင်းဢႅဝ် ႁဝ်းၵေႃႈၵႅတ်းပၢႆမၼ်းပႅတ်ႈ ယႃႇႁႂ်ႈသုင် ဝႆႉႁႂ်ႈတူၼ်ႈပဵင်းဢႅဝ် ပဵင်းဢူၵ်းပဵင်းဢႅဝ်ၵၼ်ၼႆႉ ပေႃးသုင်မႃးၵေႃႈၵႅတ်းၸွမ်း ပေႃးသုင်မႃးၵေႃႈၵႅတ်းၸွမ်း ႁဝ်းဢမ်ႇပၼ်တူၼ်ႈယႂ်ႇ ပေႃးဝႃႈႁဝ်းၽုၵ်ႇဝႆႉတီႈႁိူၼ်းႁဝ်းၼႃႇၼေႃႈ ဢမ်ႇပၼ်တူၼ်ႈယႂ်ႇ။ ပေႃးမီးၼႂ်းထိူၼ်ႇၼႂ်းၶိူဝ်းတႄႉ တူၼ်ႈယႂ်ႇ မႆႉၸူမ်းႁိုင်ၼႆႉတူၼ်ႈယႂ်ႇ ၵေႃႈပေႃးမႃးၽုၵ်ႇတီႈႁိူၼ်းၼႆႉ ပိူၼ်ႈလုမ်းလႃး ယွတ်ႈမၼ်းႁေ ဝႂ်မၼ်းႁေ ၵၢၼ်ႈမၼ်းႁေ ၵႅတ်းၸွမ်း ၵႅတ်းၸွမ်း မၼ်းၵေႃႈဢမ်ႇသုင်။ ပိူၼ်ႈဝႆႉပဵင်းဢႅဝ် ပဵင်းဢူၵ်း ပဵင်းဢႅဝ်ၼႆၶႃႈ။ ပဵင်းဢႅဝ်ၵေႃႈလႆႈ ပဵင်းဢူၵ်းၵေႃႈလႆႈၼႃႇ။ ပဵင်းဢူၵ်းၵေႃႈ ပဵင်းဢူၵ်းပဵင်းၸႂ်ၼႃႇ။ ပိူၼ်ႈၽုၵ်ႇဝႆႉၼႂ်းႁိူၼ်း။ တူၼ်ႈမႆႉၸူမ်းႁိုင် ဝႂ်မၼ်းၶဵဝ်ၶဵဝ်ႁေ ၵေႃႈၸိုင်လီ ၽုၵ်ႇဝႆႉ။ ဢၼ်ၼႆႉၵေႃႈ တေၸွႆႈႁႂ်ႈ ၵၢၼ်ငၢၼ်းလီ လၢပ်ႈလီၼႃႇ။ ပဵၼ်မႆႉ ဢၼ်ႁဝ်းၶႃႈယၢမ်ႈၽုၵ်ႇ ပေႃးမီးၼႃႇ ဢၼ်ၸိုဝ်ႈလီလီမၼ်း မိူၼ်ၸိူင်ႉၼင်ႇ မိူင်းထႆးတႄႉ တေမီး เศรษฐีเริ่มต้น ၼႆဝႃႈ เศรษฐีเริ่มต้น ၼၼ်ႉၵေႃႈပဵၼ်မႆႉ တူၼ်ႈမႆႉမဵဝ်းၼိုင်ႈ။ သထေး ၼႆဝႃႈ เริ่มต้น သထေး ၼႆဝႃႈ เศรษฐีเริ่มต้น ၼႆၼႃႇ။ ၵမ်းၼႆႉသမ်ႉထႅင်ႈ ဝၢၼ်လိၼ်ႉငိူၵ်ႈၼႃႇ၊ သမ်ႉထႅင်ႈ မွၵ်ႇပၢၵ်ႇပီ ယဝ်ႉၵေႃႈ ၶျူၵ်ႉၵဝ်ႈၸၼ်ႉ၊ ၶျူၵ်ႉၵဝ်ႈၸၼ်ႉၼႆႉၵေႃႈ လၢပ်ႈၵဝ်ႈၸၼ်ႉၼၼ်ႉၼႃႇၼေႃႈ။ ၸိူဝ်းၼႆႉၵေႃႈ ပိူၼ်ႈၽုၵ်ႇ ပိူၼ်ႈၵေႃႈ ၵႂၢမ်းပိူၼ်ႈၼၼ်ႉၼႃႇၼေႃႈ၊ ၵႂၢမ်းပိူၼ်ႈ เศรษฐีล้มลุก ၸိူဝ်းၼႆႉ မၼ်းမီးၸိုဝ်ႈပိူၼ်ႈၼႃႇ၊ တူၼ်ႈမႆႉမိူင်းပိူၼ်ႈၼႃႇ ပိူၼ်ႈတင်ႈၸိုဝ်ႈဝႆႉ။ မႆႉတီႈဢၼ်ၶဵဝ် 12 လိူၼ်ၼႃႇ၊ ပေႃးၵႂႃႇႁၼ်တူၼ်ႈမႆႉဢၼ်ၶဵဝ် 12 လိူၼ် ဢမ်ႇဝႃႈၶၢဝ်းႁႅင်ႈ ၶၢဝ်းႁိုဝ်ႉ ၶၢဝ်းလႂ်ၵေႃႈယဝ်ႉ ဝႂ်မၼ်းၶဵဝ်တဵမ်တူၼ်ႈဝႆႉတႃႇသေႇ ပဵၼ်မႆႉတီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈ။ ပေႃးၵႂႃႇႁၼ်ၼႆ ပိူၼ်ႈၵေႃႈတၢင်ႇၸိုဝ်ႈ မႆႉၼႆႉပဵၼ်မႆႉမင်ႇၵလႃႇလီ မင်ႇၵလႃႇမျၢတ်ႈၼႃႇ၊ တၢင်ႇၸိုဝ်ႈဝႃႈ မႆႉသထေး မႆႉသထေး သထေးเริ่มต้น။ ၵူၺ်းၵႃႈ ပီႈၼွင်ႉတႆးႁဝ်းၵေႃႈမေႃတၢင်ႇ ပီႈၼွင်ႉတႆးႁဝ်းမေႃတၢင်ႇၵႄႈ ဢၼ်မၢၵ်ႇႁိၼ်ဢၼ်ၽၢၵ်ႇၶွင်ႇ ၽၢၵ်ႇၶၢဝ်ၼၼ်ႉ ၶဝ်တၢင်ႇၸိုဝ်ႈဝႃႈႁိုဝ် သႅင်ၵိၼ်ဢမ်ႇသဵင်ႈၼႆဝႃႈ။ ပီႈၼွင်ႉတႆးၵေႃႈမေႃတၢင်ႇၸိုဝ်ႈလူး။ ၶဝ်တၢင်ႇၸိုဝ်ႈမၢၵ်ႇႁိၼ်ၼႆႉ မၢၵ်ႇႁိၼ်ၼႆႉ ၽၢၵ်ႇၶၢဝ် ၽၢၵ်ႇၶွင်ႇ။ ပေႃးၵႂႃႇထၢမ်ဝႃႈ ဢၼ်ၼႆႉသႅင်သင်ၼႆ သႅင်ၵိၼ်ဢမ်ႇသဵင်ႈၼႆဝႃႈ။ သႅင်ၵိၼ်ဢမ်ႇသဵင်ႈၼႆတႄႉ ၸိုဝ်ႈလီၼၼ်ႉၼႃႇၼေႃႈ။ ၸိုဝ်ႈလီ။ ၵူၺ်းၵႃႈ ပီႈၼွင်ႉမိူင်းထႆးၼႆႉ ပိူၼ်ႈပေႃးၵျိူၵ်ႈလွင်ႈသႅင်လွင်ႈမၢၵ်ႇႁိၼ်ၼႆႉ ပိူၼ်ႈသမ်ႉၵျိူၵ်ႈတူၼ်ႈမႆႉၼႃႇ။ ပိူၼ်ႈၵေႃႈတၢင်ႇၸိုဝ်ႈတူၼ်ႈမႆႉၼႆႉ တၢင်ႇၸိုဝ်ႈဢၼ်လီလီၼၼ်ႉၼႃႇ၊ တၢင်ႇၸိုဝ်ႈဢၼ်ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၼၼ်ႉၼႃႇ။ ယဝ်ႉၵေႃႈ ပိူၼ်ႈၵေႃႈသိုဝ်ႉမႃးၽုၵ်ႇဝႆႉၸွမ်းႁိူၼ်းပိူၼ်ႈ ပိူၼ်ႈပၼ်တၢႆ။ ပေႃးမီးတူၼ်ႈမႆႉတၢႆၼႂ်းႁိူၼ်းၼႆႉ ဢမ်ႇလီ၊ တူၼ်ႈမႆႉႁဵဝ်ႇ တူၼ်ႈမႆႉတၢႆ ဢမ်ႇလီ၊ လူဝ်ႇႁႂ်ႈၶဵဝ်တႃႇသေႇၼႃႇ။ ပေႃးႁဝ်းတေၵႂႃႇသိုဝ်ႉတူၼ်ႈမႆႉမႃးၽုၵ်ႇၼႆ ႁဝ်းလူဝ်ႇသိုဝ်ႉတူၼ်ႈမႆႉမဵဝ်းဢၼ်ၶဵဝ်တႃႇသေႇ ဝႂ်ၶဵဝ်ၼႃႇ၊ ယဝ်ႉၵေႃႈ လုမ်းလႃးငၢႆႈ ၼၼ်ႉမၼ်းၸင်ႇၵွႆႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈ။ ဢၼ်ၶႃႈမႃးလၢတ်ႈၼႂ်းပီၼႆႉ ပဵၼ်ပီပၢင်တၢႆး ပဵၼ်ထၢတ်ႈမႆႉ ၵေႃႈ ပေႃႈမႄႈပီႈၼွင်ႉၶဝ်ၵေႃႈ ဢဝ်မႃးၽုၵ်ႇတူၼ်ႈမႆႉဝႆႉ။ ဢၼ်လုင်းသြႃႇၼႄႉၼမ်းတႄႉ ပဵၼ်မႆႉၸူမ်းႁိုင်ၼႃႇ။ ပေႃးမႆႉၸူမ်းႁိုင်ၼႆ လုင်းသြႃႇႁူႉၸၵ်း ယၢမ်ႈလႆႈၵႂႃႇပဵၼ်တပႄး မိူဝ်ႈၶႃႈပဵၼ်ၵူၼ်းၼုမ်ႇၼႆႉၼႃႇ လႆႈၵႂႃႇပဵၼ်တပႄး တပႄးတပၢၼ်းသြႃႇ တီႈၼႂ်းမိူင်းတႆး။ ပေႃးလိူၼ် 5 ပိူၼ်ႈႁႅၼ်းၽိူၼ်ပွႆးၽိူၼ်ၶူး ပိူၼ်ႈၵေႃႈဢဝ်ယွတ်ႈမႆႉၸူမ်းႁိုင် ဝႂ်မႆႉၸူမ်းႁိုင် မႃးႁဵတ်းဢူတ်ႇမွၵ်ႇ တႃႇသႂ်ႇၼႂ်းၽိူၼ်ၶူး ၵေႃႈလႆႈႁူႉဝႆႉသိုပ်ႇပိုၼ်းမၼ်း။ ၵေႃႈဝႃႈ မႆႉၸူမ်းႁိုင်ၼႆႉ ပဵၼ်မႆႉဢၼ်သြႃႇတႆးႁဝ်းၸႂ်ႉတႄႉတႄႉၼႃႇ။ ပေႃးဝႃႈႁဝ်းပဵၼ်ၵူၼ်းပၢၼ်မႂ်ႇၼႆႉ မၢင်ၵေႃႉၵေႃႈ တေဢမ်ႇႁူႉၸၵ်းဢႃႈ မႆႉၸူမ်းႁိုင်ၼႆႉ မိူၼ်ႁိုဝ်ၼႆ ၵေႃႈထၢမ်ၵူၼ်းထဝ်ႈၶဝ်ၼႃႇ။ ၵူၼ်းထဝ်ႈၸိူဝ်းပိူၼ်ႈဢသၢၵ်ႈယႂ်ႇၼႆႉ ပိူၼ်ႈၵေႃႈႁူႉၸၵ်း မႆႉၸူမ်းႁိုင်ၼႃႇ ဢဝ်မႃးၽုၵ်ႇဝႆႉၼႂ်းႁိူၼ်း မၼ်းပဵၼ်မႆႉမင်ႇၵလႃႇလီ မင်ႇၵလႃႇမျၢတ်ႈၼၼ်ႉၼႃႇ ၸိုဝ်ႈၵေႃႈလီၼႃႇ။ တီႈၼႂ်းမိူင်းထႆးၼႆႉ ပိူၼ်ႈၽုၵ်ႇတူၼ်ႈမၢၵ်ႇယူမ်းၼႃႇ။ မၢၵ်ႇယူမ်းၼႆႉ ဢၼ်ၵႂၢမ်းထႆးၼႆႉ ယူမ်းၼႆႉ ပွင်ႇဝႃႈ ႁူမ်ႁူမ်ၸူမ်းၸူမ်းၼၼ်ႉၼႃႇ ၼႃႇ ယူမ်းၼႆႉၼႃႇ။ တူၼ်ႈမႆႉယူမ်း ဢၼ်မီးမၢၵ်ႇၼႃႇ တူၼ်ႈၶဵဝ်ၶဵဝ် မၢၵ်ႇ တူၼ်ႈၵေႃႈၶဵဝ် မၢၵ်ႇၵေႃႈၶဵဝ်ဢႃႈ ၼႃႇ။ ဢၼ်ၼၼ်ႉၵေႃႈ ပိူၼ်ႈၽုၵ်ႇၵႄႈ။ ယဝ်ႉၵေႃႈ တူၼ်ႈမၢၵ်ႇလၢင်းၼႃႇ ၶဝ်ၽုၵ်ႇၼႃႇ။ မၢၵ်ႇလၢင်းၼႆႉ ၵႂၢမ်းထႆးၼႆႉသမ်ႉ ပိူၼ်ႈႁွင်ႉဝႃႈ တူၼ်ႈမၢၵ်ႇၼုၼ်ၼႆဝႃႇ။ မၢၵ်ႇၼုၼ် ၼုၼ်ၼၼ်ႉဝႃႈၼၼ်ႉ မၼ်းၸွႆႈၵူၼ်းႁဝ်းၼႆဝႃႇ။ ၸွႆႈၵူၼ်းႁဝ်း မၼ်းၸင်ႇဝႃႈ ၸွႆႈၼႃႈၵၢၼ်တၢင်းငၢၼ်း ၸွႆႈတီႈယူႇတီႈသဝ်း ၸွႆႈလွင်ႈမၵ်ႉ လွင်ႈၵၢၼ်ၽၢႆႇမၢၵ်ႈမီးၵေႃႈၸႂ်ႈၼႆႉၼႃႇ မၼ်းပဵၼ်ၵႂၢမ်းလီၼၼ်ႉၵႃႈ။ မၼ်းပဵၼ်ၵႂၢမ်းလီ ပေႃး တႄႇဝႃႈ ၼႂ်းမိူင်းတႆးႁဝ်းၼႆႉ မၢၵ်ႇလၢင်းၼႆႉ မၼ်းယူဝ်းယူဝ်းၵၼ်ၼႃႇ ၽႂ်ၵေႃႈဢဝ်မႃးၽုၵ်ႇတီႈႁိူၼ်းၼေႃႈ မၢၵ်ႇလၢင်းၼႆႉၼႃႇ ၽုၵ်ႇဝႆႉၼႂ်းသူၼ်တင်းၽႂ်မၼ်းၼႃႇ။ မၢၵ်ႇလၢင်းၼႆႉပဵၼ် မၢၵ်ႇမႆႉဢၼ်ႁဝ်းၵိၼ် မၢၵ်ႇမၼ်းႁေ ယဝ်ႉၵေႃႈၵိၼ်ဝႂ်ၼုမ်ႇမၼ်းႁေၼႆၵူၺ်း။ ၵူၺ်းၵႃႈ ပီႈၼွင်ႉထႆးၼႆႉ ပိူၼ်ႈသမ်ႉၽုၵ်ႇဝႆႉၼႃႈႁိူၼ်းဝႃႈ ပေႃးပိူၼ်ႈၽုၵ်ႇတူၼ်ႈမၢၵ်ႇလၢင်းၼႆႉ ပိူၼ်ႈဝႃႈမၢၵ်ႇၼုၼ်ၼႆႉ မၼ်းၼုၼ် ၼုၼ်ႁိူၼ်းႁဝ်းၼႆႉ ႁဵတ်းသင်ၵေႃႈငၢႆႈၼႆၵႃႈ ႁဵတ်းသင်ၵေႃႈတေမီးတၢင်းငၢႆႈၸႂ်။ ၼႆႉၵေႃႈပဵၼ်တၢင်းယုမ်ႇယမ်ပိူၼ်ႈ ၵူၼ်းမိူင်းထႆး။ မၢၵ်ႇလၢင်းၵေႃႈပိူၼ်ႈၽုၵ်ႇ မၢၵ်ႇယူမ်းၵေႃႈပိူၼ်ႈၽုၵ်ႇၼႃႇ။ ယဝ်ႉၵေႃႈ မွၵ်ႇပၢၵ်ႇပီ မွၵ်ႇပၢၵ်ႇပီၼႆႉၵေႃႈ ပိူၼ်ႈၽုၵ်ႇၼႃႇ ပိူၼ်ႈၶိုၼ်းတႅင်ႇႁဵတ်းပဵၼ်မေႃႈပဵၼ်မေႃႈႁေ ပိူၼ်ႈတႅင်ႇဢဝ်ၵၢၼ်ႈမၼ်း ၵၢၼ်ႈၼႆႉ ၵၢၼ်ႈသၢၼ်ၵၼ် မိူၼ်ၸိူင်ႉၵူၺ်ၼႆႉ သမ်ႉပဵၼ်တူၼ်ႈမွၵ်ႇၼႆႉၵေႃႈ မွၵ်ႇပၢၵ်ႇပီၼႆႉ ၼႆႉ လုင်းသြႃႇလူဝႆႉၼႆႉ ပိူၼ်ႈႁွင်ႉဝႃႈ မွၵ်ႇပၢၵ်ႇပီၼႆႉ။ ဢၼ်ၼႆႉ မွၵ်ႇပၢၵ်ႇပီ မွၵ်ႇပၢၵ်ႇပီ ၵႂၢမ်းမၢၼ်ႈၵေႃႈဝႃႈ ဢၼိတ်ႉတယႃႇပၢၼ်းၼေႃႈ၊ ၵႂၢမ်းတႆးဝႃႈ မွၵ်ႇပၢၵ်ႇပီ။ ၵမ်းၼႆႉ ပီႈၼွင်ႉ မၢင်ၸိူဝ်းမၢင်ၵေႃႉၵေႃႈ ႁွင်ႉဝႃႈ မွၵ်ႇမႄႈၵူၼ်းဢိၼ်းၼႆၵေႃႈ ႁွင်ႉၼႃႇ။ ၵူၺ်းၵႃႈ ၼႂ်းမိူင်းတႆးတႄႉ ပိူၼ်ႈႁွင်ႉဝႃႈ မွၵ်ႇပၢၵ်ႇပီၼႆ ၵမ်ႈၼမ်။ ဢၼိတ်ႉတယႃႇပၢၼ်းၼႆႉ မွၵ်ႇပၢၵ်ႇပီ။ ဢၼ်ၼႆႉၵေႃႈ ပိူၼ်ႈၽုၵ်ႇဝႆႉၼႃႇ။ ႁဝ်းၶႂ်ႈၽုၵ်ႇၸိူင်ႉႁိုဝ်ၵေႃႈ ၽုၵ်ႇလႆႈယူႇၼႃႇ။ မၼ်းၵေႃႈ ဢဝ်ၸိုဝ်ႈဢၼ်လီလီၼၼ်ႉၼႃႇ ၼႃႇ ဢဝ်ၸိုဝ်ႈဢၼ်လီ။ ပေႃးႁဝ်းၵႂႃႇႁူႉဝႃႈ တူၼ်ႈမႆႉၼႆႉ ၸိုဝ်ႈဝႃႈႁိုဝ်ၼႆ ပေႃးၸိုဝ်ႈလီ ပိူၼ်ႈၵေႃႈဢဝ်မႃးၽုၵ်ႇဢေႃႈ၊ ပေႃးၸိုဝ်ႈမၼ်းဢမ်ႇလီ ပိူၼ်ႈၵေႃႈဢမ်ႇၽုၵ်ႇၼႃႇ။ လူဝ်ႇလႆႈၽုၵ်ႇဝႆႉ တူၼ်ႈမႆႉ မၼ်းတေၸွႆႈႁႂ်ႈ ၼႂ်းပီၼႆႉ ပဵၼ်ပီပၢင်တၢႆး ပဵၼ်ထၢတ်ႈမႆႉၼေႃႈ၊ ၸွႆႈႁႂ်ႈႁဝ်းၶႃႈလႆႈလီ။ ၼႆႉ ဢဝ်ၵႃႈၼႆႉၵွၼ်ႇ၊ လွင်ႈၽုၵ်ႇတူၼ်ႈမႆႉလႄႈ လွင်ႈထၢတ်ႈ ပီပၢင်တၢႆး ပဵၼ်ထၢတ်ႈမႆႉၼႆႉ ဢဝ်ၵႃႈၼႆႉၵွၼ်ႇ။ ၵမ်းၼႆႉ သိုပ်ႇၵႂႃႇထႅင်ႈ ၼႂ်းပီၼႆႉ ၼင်ႇႁိုဝ်လႄႈ ပေႃႈမႄႈပီႈၼွင်ႉၶဝ် တေမီးလၢႆးလႆႈလီ၊ ၼင်ႇႁိုဝ်လႄႈ ၵၢၼ်မၢၵ်ႈမီး တေလီသေဢွၼ်တၢင်းသေၵဝ်ႇၼၼ်ႉ ၸွႆႈသူၸဝ်ႈ ၵူႈႁိူၼ်းၵူႈႁိူၼ်း ႁႂ်ႈသူၸဝ်ႈမၢၵ်ႈမီးလိူဝ်ၵဝ်ႇ။ ဢၼ်ၼႆႉၵေႃႈ ၸွႆႈလႆႈတႄႉတႄႉၵမ်းလဵဝ်။ ဢၼ်ၼႆႉသမ်ႉ ထွမ်ႇလီလီၶႃႈၼေႃႈ။ ၶေႃႈၼႆႉၵေႃႈ လမ်ႇလွင်ႈတႄႉတႄႉၶႃႈ။ ၶဵင်ႇၽြႃးၼႃႇ ၶဵင်ႇၽြႃး ၶဵင်ႇၽြႃးပဵၼ်ၸဝ်ႈၼႆႉ ပေႃးဝႃႈႁိူၼ်းႁဝ်းဝၢႆႇၵႂႃႇတၢင်းလႂ်ၵေႃႈ ႁႂ်ႈဢဝ်ၼႃႈၽြႃးဝၢႆႇၵႂႃႇတၢင်းၼၼ်ႉ။ ဢၼ်ၼႆႉတွင်းဝႆႉၼႃႇ တွင်းၵၼ်ၵူႈၵေႃႉ ႁဵတ်းၵၼ်ၵူႈႁိူၼ်းၼႃႇ။ ပေႃးဝႃႈပဵၼ်ႁိူၼ်းၸၼ်ႉလဵဝ် ပေႃးႁိူၼ်းၸၼ်ႉလဵဝ် ပေႃးၶဝ်ႈၽၵ်းတူမႃးၵေႃႈ ႁႂ်ႈႁၼ်ၶဵင်ႇၽြႃးၵမ်းလဵဝ်။ ဢၼ်ၼႆႉၼႆႉ မၢၵ်ႈမီးၼႃႇ ၵၢၼ်မၢၵ်ႈမီးလီ ပဵၼ်သထေး ပဵၼ်ၵူၼ်းမီး ႁႃၵိၼ်ငၢႆႈ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းတေႃႇၵေႃႇထုၵ်ႇ သၢင်ႈတၼ်းယၢၼ်ၶိုၼ်ႈ ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင်၊ ႁဵတ်းၵၢၼ်ၽုၵ်ႇၵၢၼ်သွမ်ႈၵေႃႈ မၢၵ်ႈမီး၊ ႁဵတ်းၵၢၼ်ၵႃႉၶၢႆၵေႃႈ မၢၵ်ႈမီး၊ ၵၢၼ်ငၢၼ်းသင်ၵေႃႈ ၶိုၼ်ႈယႂ်ႇမႂ်ႇသုင်ၵူႈမဵဝ်းၶႃႈ။ ၶဵင်ႇၽြႃးပဵၼ်ၸဝ်ႈၼႆႉၼႃႇ ပေႃးဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ပေႃးႁဝ်းၶဝ်ႈႁိူၼ်းမႃး ႁႂ်ႈဝၢႆႇႁၼ်ၼႃႈၽြႃးပဵၼ်ၸဝ်ႈၵမ်းလဵဝ်။ ၽၵ်းတူႁိူၼ်းႁဝ်း ဝၢႆႇၵႂႃႇတၢင်းလႂ် ႁဝ်းၵေႃႈဢဝ်ၼႃႈၽြႃးဝၢႆႇၵႂႃႇတၢင်းၼၼ်ႉၼႃႇ။ ပေႃးၽၵ်းတူဝၢႆႇတၢင်းတူၵ်း ၵေႃႈၶဵင်ႇၽြႃးၵေႃႈဝၢႆႇတၢင်းတူၵ်း၊ ပေႃးၽၵ်းတူဝၢႆႇတၢင်းႁွင်ႇ ၵေႃႈၶဵင်ႇၽြႃးၵေႃႈဝၢႆႇတၢင်းႁွင်ႇ၊ ပေႃးၽၵ်းတူလူင်ဝၢႆႇၵႂႃႇတၢင်းဢွၵ်ႇ ၶဵင်ႇၽြႃးၵေႃႈဝၢႆႇၵႂႃႇတၢင်းဢွၵ်ႇ၊ ပေႃးၽၵ်းတူလူင်မီးတၢင်းၸၢၼ်း ၶဵင်ႇၽြႃးၵေႃႈဝၢႆႇၵႂႃႇတၢင်းၸၢၼ်း ႁဵတ်းၼႆ ဝၢႆႇၸွမ်းၽၵ်းတူလူင်တႄႉတႄႉ တေလႆႈမၢၵ်ႈမီးၼႃႇ ပီႈၼွင်ႉတႆးႁဝ်းၶဝ် ပေႃႈမႄႈပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်။ ၵမ်းၼႆႉ ပေႃးပဵၼ်ႁိူၼ်းသွင်ၸၼ်ႉ ပေႃးၼႆၵေႃႈၼႃႇ ပေႃးပဵၼ်ႁိူၼ်းသွင်ၸၼ်ႉ ၽြႃးပဵၼ်ၸဝ်ႈ ပေႃးဝႆႉၸၼ်ႉတႂ်ႈၼႃႇ ပေႃးဝႃႈဝႆႉၸၼ်ႉတႂ်ႈ ပေႃးၼႆၵေႃႈ ႁဵတ်းပိၵ်ႉတၢၼ်ႇမႃးမုင်းထႅင်ႈၸၼ်ႉၼိုင်ႈၼႃႇ၊ ႁဵတ်းပိၵ်ႉတၢၼ်ႇမႃးမုင်းၼိူဝ်ႁူဝ်ၽြႃးပဵၼ်ၸဝ်ႈထႅင်ႈၸၼ်ႉ ႁႂ်ႈပဵၼ်ၸိူင်ႉၵျွင်းၽြႃးပဵၼ်ၸဝ်ႈၼၼ်ႉၼႃႇ၊ ႁဵတ်းမုင်းထႅင်ႈၸၼ်ႉ ပေႃးဝႃႈပဵၼ်ၸၼ်ႉတႂ်ႈ။ ၵမ်းၼႆႉ ပေႃးဢဝ်ၽြႃးမိူဝ်းဝႆႉၸၼ်ႉၼိူဝ် ပေႃးၼႆၵေႃႈ ႁႂ်ႈၼင်ႇၽြႃးပဵၼ်ၸဝ်ႈၼႆႉ ႁႂ်ႈဝၢႆႇၵႂႃႇတၢင်းၽၵ်းတူၼၼ်ႉမိူၼ်ၵၼ်ၼႃႇ၊ ႁႂ်ႈဝၢႆႇၵႂႃႇတၢင်းၽၵ်းတူၼၼ်ႉ။ ၽၵ်းတူလူင်မီးတၢင်းလႂ်ၵေႃႈ ႁႂ်ႈဝၢႆႇၵႂႃႇတၢင်းၼၼ်ႉၼႃႇ၊ ၼၼ်ႉတေလႆႈမႅၼ်ႈမဵဝ်းမၼ်းၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် ႁဝ်းၶႃႈၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ၊ ၽြႃး ၽြႃးပဵၼ်ၸဝ်ႈၼႆႉ မီးၵူႈႁိူၼ်း၊ ၶဵင်ႇၽြႃးၵေႃႈ မီးၵူႈႁိူၼ်း။ ယႃႇပေပၼ်ၶၢင်ႈၼႃႈ၊ ယႃႇပေပၼ်ၶၢင်ႈ။ ပေႃးပၼ်ၶၢင်ႈၼႆ မၼ်းဢမ်ႇမႅၼ်ႈမဵဝ်းမၼ်းၼေႃႈ။ ပေႃးပၼ်ၶၢင်ႈၼႆ ဢမ်ႇမႅၼ်ႈမဵဝ်းမၼ်းလႃးလႃး။ ႁႂ်ႈလႆႈၶဝ်ႈႁိူၼ်း ယဝ်ႉၵေႃႈ ႁႂ်ႈသိုဝ်ႈၼႃႈၽြႃးပဵၼ်ၸဝ်ႈၵမ်းလဵဝ်။ ၸိူင်ႉၼၼ် ၼင်ႇၵဝ်ႇ မႃးမႃး မႃးထွၵ်ႇပၼ်ႁဝ်း ႁဝ်းတေလႆႈပဵၼ်ၵူၼ်းမၢၵ်ႈၵူၼ်းမီး ႁႃၵိၼ်ငၢႆႈ ႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၼႃႈ။ ၶဵင်ႇၽြႃးပဵၼ်ၸဝ်ႈၼေႃႈ၊ ၶဵင်ႇၽြႃးပဵၼ်ၸဝ်ႈၼႆႉ လမ်ႇလွင်ႈ လမ်ႇလွင်ႈတႄႉတႄႉ။ ၵမ်းၼႆႉသမ်ႉ သိုပ်ႇၵႂႃႇထႅင်ႈ ႁိူၼ်းလႂ်ၵေႃႈယဝ်ႉ ႁိူၼ်းလႂ်ၵေႃႈယဝ်ႉ မီးထၢင်ၶီႈၵူႈႁိူၼ်းဢႃႈ။ ထၢင်ၶီႈၼႆႉၵေႃႈ ပဵၼ်တီႈ ႁဝ်းၵိၼ်လီၵိၼ်ဝၢၼ် ၵိၼ်ၶႅမ်ႉတႄႉ ႁဝ်းၵေႃႈပႅတ်ႈၼႂ်းထၢင်ၶီႈတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ထၢင်ၶီႈၼႆႉ လူဝ်ႇလႆႈတႅမ်ႇလိူဝ်ပိုၼ်ႉႁိူၼ်း 5 ၼိဝ်ႉၼႃႈ။ ထၢင်ၶီႈၼႆႉ တႅမ်ႇလိူဝ်ပိုၼ်ႉႁိူၼ်း 5 ၼိဝ်ႉ။ ယဝ်ႉၵေႃႈ ၽၵ်းတူထၢင်ၶီႈၼႆႉ လူဝ်ႇလႆႈဝၢႆႇတၢင်းၶၢင်ႈ၊ ၽၵ်းတူထၢင်ၶီႈ ႁႂ်ႈဝၢႆႇတၢင်းၶၢင်ႈၼႃႈ၊ လူဝ်ႇလႆႈဝၢႆႇၵႂႃႇတၢင်းၶၢင်ႈ။ ပေႃးဝႃႈ ၽၵ်းတူလူင် ဝၢႆႇၵႂႃႇတၢင်းၸၢၼ်း၊ ၽၵ်းတူထၢင်ၶီႈၼႆႉ လူဝ်ႇလႆႈဝၢႆႇၵႂႃႇတၢင်းတူၵ်းတၢင်းဢွၵ်ႇ ႁဵတ်းၼႆၶႃႈ။ ပိူၼ်ႈႁွင်ႉဝႃႈ ဝၢႆႇၶၢင်ႈ။ ပွင်ႇၸႂ်ၶႃႈၼေႃႈ။ ၽၵ်းတူလူင် ၽၵ်းတူႁိူၼ်းၼႆႉ ဝၢႆႇၵႂႃႇတၢင်းၸၢၼ်း၊ ပေႃးၼႆၸိုင် ၽၵ်းတူထၢင်ၶီႈၼႆႉ တေလႆႈဝၢႆႇၵႂႃႇတၢင်းတူၵ်းတၢင်းဢွၵ်ႇ ႁဵတ်းၸိူင်ႉၼႆၶႃႈ၊ တေလႆႈမႅၼ်ႈမဵဝ်းမၼ်းၼႃႈ။ ၵမ်းၼႆႉသမ်ႉထႅင်ႈ ထၢင်ၶီႈၼႆႉ လူဝ်ႇလႆႈမူတ်းသႂ်၊ လူဝ်ႇလႆႈမီးလွင်ႈၶႅမ်ႉလႅပ်ႈ၊ မီးလူမ်းၶဝ်ႈလူမ်းဢွၵ်ႇ ယႃႇႁႂ်ႈမဵၼ်ၼႃႈ၊ ယႃႇႁႂ်ႈမဵၼ်၊ ယႃႇပေႁဵတ်းဝူၺ်ႇၼႃႈ။ ဢၼ်ၼႆႉၵေႃႈ လူဝ်ႇ မၼ်းပဵၼ်တီႈတၢင်းမၢၵ်ႈမီးၵူၼ်းႁဝ်းဢႃႈ။ ၵမ်းၼႆႉ ၵႂႃႇထႅင်ႈ သွင်ႇၾႆးၼေႃႈ။ သွင်ႇၾႆးၼႆႉၵေႃႈ တေလႆႈတႅမ်ႇလိူဝ်ပိုၼ်ႉႁိူၼ်းၶႃႈ။ သွင်ႇၾႆးၼႆႉ တေလႆႈတႅမ်ႇလိူဝ်ပိုၼ်ႉႁိူၼ်း။ သွင်ႇၾႆးၶႃႈၼႃႈ၊ တႅမ်ႇလိူဝ်ပိုၼ်ႉႁိူၼ်း။ ၵွပ်ႈပိူဝ်ႈဝႃႈ ၼႂ်းသွင်ႇၾႆးၼၼ်ႉ ပဵၼ်ပၢႆးယူႇလီၵူၼ်းႁဝ်း။ တၢင်းၵိၼ်တၢင်းယမ်ႉ ပဵၼ်ၶဝ်ႈပဵၼ်ၽၵ်းၼႆႉ မီးၼႂ်းသွင်ႇၾႆးဢႃႈ။ ႁဝ်းတေၵိၼ်သင်ၼႆၼႆႉ ၵူၼ်းႁုင်ၶဝ်ႈႁုင်ၽၵ်းႁဝ်းၼႆႉ ၸဵၼ်းၸႃးၶဝ်ႈလီၽၵ်းဝၢၼ်ၼႆႉ ႁဵတ်းလဵင်ႉႁဝ်း။ ၼႂ်းသွင်ႇၾႆးၼႆႉ ပဵၼ်ပုၼ်ႈတႃႇပၢႆးယူႇလီၶႃႈ။ ၵွပ်ႈပိူဝ်ႈၼၼ်လႄႈ ပိုၼ်ႉႁိူၼ်း ပဵင်းလီ ထၢင်ၶီႈတႅမ်ႇလူင်း 5 ၼိဝ်ႉ၊ ပေႃးပဵၼ်သွင်ႇၾႆးၼႆၵေႃႈ တႅမ်ႇလူင်းထႅင်ႈ 5 ၼိဝ်ႉ၊ ၸိူင်ႉၼႆ တင်ႈၵႂႃႇမႅၼ်ႈမဵဝ်းမၼ်းၶႃႈ။ တေလႆႈပဵၼ်ႁိူၼ်းဢၼ်မၢၵ်ႈမီး ယဝ်ႉၵေႃႈ ၶိုၼ်ႈယႂ်ႇမႂ်ႇသုင်။ ၵမ်းၼႆႉသမ်ႉ ထၢတ်ႈပုင်ႇပေႃႈမႄႈ ထၢတ်ႈပုင်ႇပေႃႈထဝ်ႈမႄႈထဝ်ႈ ၸိူဝ်ႉၶိူဝ်းႁဝ်း ပေႃးႁဝ်းဝႃႈ ဢဝ်ထၢတ်ႈပုင်ႇပေႃႈမႄႈႁဝ်းၵူဝ်းၵွႆႇ ဢဝ်ထၢတ်ႈပုင်ႇ ပေႃႈထဝ်ႈမႄႈထဝ်ႈၵူဝ်းၵွႆႇ ပေႃးၼႆ ဢၼ်တီႈ ၼႂ်းၵျၢမ်းလေႃးၵ တႅမ်ႈဝႆႉဝႃႈ သင်ဝႃႈဝႆႉႁႂ်ႈမႅၼ်ႈတီႈၼႃႇ လူဝ်ႇလႆႈဝႆႉၼႂ်းသွင်ႇၾႆးမိူၼ်ၵၼ်ၶႃႈ။ ၼႂ်းသွင်ႇၾႆးၼႆႉ ၵွပ်ႈပိူဝ်ႈဝႃႈ ၶဝ်တေလႆႈတူၺ်းပၼ်ႁဝ်း လွင်ႈၵိၼ်တၢင်းယမ်ႉ ပုၼ်ႈတႃႇပၢႆးယူႇလီႁဝ်းၶႃႈၼႃႇ။ ထၢတ်ႈပုင်ႇပေႃႈႁဝ်း ထၢတ်ႈပုင်ႇမႄႈႁဝ်းၼၼ်ႉ ထၢတ်ႈပုင်ႇပေႃႈထဝ်ႈႁဝ်း ထၢတ်ႈပုင်ႇမႄႈထဝ်ႈၼၼ်ႉ ဝႆႉၼႂ်းသွင်ႇၾႆး ႁဵတ်းၶဵင်ႇဝႆႉၶႅမ်ႉၶႅမ်ႉ ၼႂ်းသွင်ႇၾႆး။ ယႃႇပေဝႆႉသုင်ၶႃႈ၊ ဝႆႉပဵင်းဢူၵ်း ပေႃးယဝ်ႉ တၢင်းသုင်ပဵင်းဢူၵ်း။ ၵမ်းၼႆႉ ပေႃးဝႃႈၼႂ်းသွင်ႇၾႆးၼႆႉ ဢမ်ႇၸၢင်ႈဝႆႉၶႃႈ လုင်းသြႃႇ၊ သွင်ႇၾႆးၵႅပ်ႈၼႃႇ၊ သွင်ႇၾႆးၼႆႉၵိတ်ႇၼႃႇ ၵႅပ်ႈၼႃႇ ဢမ်ႇၸၢင်ႈဝႆႉလႃးလႃး ၼႆၵေႃႈ ဝႆႉႁွင်ႈႁပ်ႉၶႅၵ်ႇၵေႃႈလႆႈယူႇၶႃႈ။ ႁွင်ႈႁပ်ႉၶႅၵ်ႇ ႁွင်ႈႁပ်ႉၶႅၵ်ႇ။ ၵူၺ်းၵႃႈ ထၢတ်ႈပုင်ႇပေႃႈမႄႈ ထၢတ်ႈပုင်ႇပေႃႈထဝ်ႈမႄႈထဝ်ႈၼႆႉ တေလႆႈဝၢႆႇၶၢင်ႈၼႃႇ၊ တေလႆႈဝၢႆႇၶၢင်ႈ။ ယႃႇပေဝၢႆႇဢွၵ်ႇၼႃႈႁိူၼ်းလႃးလႃး။ ၵွပ်ႈပိူဝ်ႈဝႃႈ ၼႃႈႁိူၼ်းၼႆႉ မီးၽီပႂ်ႉႁိူၼ်း ၽီပႂ်ႉယေး ၽီပႂ်ႉၽၵ်းတူယူႇဝႆႉ။ ပေႃးဝၢႆႇတၢင်းၼႃႈႁိူၼ်းၼႆႉ ၽိတ်းၵၼ်တိၵ်းတိၵ်းၶႃႈ။ ပေႃးမီးထၢတ်ႈပုင်ႇပေႃႈမႄႈ ထၢတ်ႈပုင်ႇပေႃႈထဝ်ႈမႄႈထဝ်ႈ ဢၼ်တၢႆၵႂႃႇၼႆႉ ႁဝ်းဢဝ်မႃးလုမ်းလႃး ႁဝ်းဢဝ်မႃးၵူဝ်းၵွႆႇ ပေႃးၼႆၸိုင် လူဝ်ႇလႆႈဝၢႆႇၶၢင်ႈ။ ဝၢႆႇၶၢင်ႈၼႆႉ ပေႃးဝႃႈၽၵ်းတူႁိူၼ်းႁဝ်း ဝၢႆႇၵႂႃႇတၢင်းၸၢၼ်း ပေႃးၼႆၸိုင် ၼႃႇ ပေႃးဝႃႈၽၵ်းတူလူင်ႁဝ်း ဝၢႆႇၵႂႃႇတၢင်းၸၢၼ်း ၼႃႈႁိူၼ်းႁဝ်း ဝၢႆႇတၢင်းၸၢၼ်း ပေႃးၼႆၸိုင် ထၢတ်ႈပုင်ႇၵူၼ်းထဝ်ႈ ထၢတ်ႈပုင်ႇပေႃႈမႄႈ ထၢတ်ႈပုင်ႇပေႃႈထဝ်ႈမႄႈထဝ်ႈၼၼ်ႉ ဝၢႆႇၵႂႃႇတၢင်းတူၵ်းၵေႃႈလႆႈ တၢင်းဢွၵ်ႇၵေႃႈလႆႈ ၸိူင်ႉၼႆ ပိူၼ်ႈႁွင်ႉဝႃႈ ဝၢႆႇၶၢင်ႈၼႆၶႃႈ ပေႃႈမႄႈပီႈၼွင်ႉၶဝ်။ ဢၼ်ၼႆႉပဵၼ်ထၢတ်ႈပုင်ႇပေႃႈမႄႈ ထၢတ်ႈပုင်ႇပေႃႈထဝ်ႈမႄႈထဝ်ႈ ၸိူဝ်းပိူၼ်ႈလႆႈလပ်ႉလွႆငိုၼ်းလွႆၶမ်းၵႂႃႇလႄႈ ပဵၼ်ၽူႈမီးၵျေးၸူးတီႈႁဝ်းၼၼ်ႉ ဢဝ်မႃးၵူဝ်းၵႆႇၼၼ်ႉ ဝႆႉတီႈသွင်ႇၾႆး ပေႃးဢမ်ႇမီးတီႈဝႆႉၵေႃႈ ဝႆႉတီႈႁွင်ႈႁပ်ႉၶႅၵ်ႇ ၸိူင်ႉၼႆၶႃႈ။ ၵမ်ႈၽွင်ႈ ဢဝ်ဝႆႉၼႂ်းႁွင်ႈၽြႃး။ ပေႃးဝႃႈဝႆႉၼႂ်းႁွင်ႈၽြႃးၼႆႉ ဝိၺိၺ်ႇၶဝ်ၼၼ်ႉ တုၵ်ႉၶၼႃႇ ၼႆဝႃႈ၊ ဝိၺိၺ်ႇၶဝ်ၼႆႉ တုၵ်ႉၶၼႃႇ။ ပေႃးဝႃႈၼႂ်းႁွင်ႈၽြႃးၼႆႉ မၼ်းပဵၼ် ဢၼ်မျၢတ်ႈၼႃႇ ဢလႃး မၼ်းပဵၼ်မဵဝ်းမျၢတ်ႈ ၽြႃးပဵၼ်ၸဝ်ႈၼႆႉ မျၢတ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁွင်ႈၽြႃးၼႆႉ ပေႃးယႃႇလွတ်ႈလႆႈၵေႃႈ ယႃႇပေဢဝ်ထၢတ်ႈပုင်ႇပေႃႈမႄႈ ပေႃႈထဝ်ႈမႄႈထဝ်ႈဝႆႉလႃးလႃးၼႃႇ ၼႂ်းႁွင်ႈၽြႃး။ ႁွင်ႈၽြႃးၵေႃႈ ႁွင်ႈၽြႃးပဵၼ်ၸဝ်ႈၼႆႉ မီးၽြႃးပဵၼ်ၸဝ်ႈ မီးရႁၼ်းတႃႇ မီးၶုၼ်ၽီၶုၼ်သၢင်ၵေႃႈ ယူႇၸွမ်းၵၼ်လႆႈ။ ၵမ်းၼႆႉ ၽြႃးပဵၼ်ၸဝ်ႈၼႆႉ မၢင်ၵေႃႉၼႆႉ ဢဝ်ၽြႃးပဵၼ်ၸဝ်ႈၼႆႉ ဝႆႉၼႂ်းတူႈၵေႃႈႁဵတ်းဢႃႈ၊ ဝႆႉၼႂ်းတူႈမၢၼ်ႇၼႃႇ၊ ပိၵ်ႉၽၵ်းတူဝႆႉ ပဵၼ်ပႄႇတူႈမၢၼ်ႇဢႃႈ၊ ပႄႇတူႈမၢၼ်ႇႁမ်ႉ ပိၵ်ႉၽၵ်းတူဝႆႉ ဢဝ်ၽြႃးဝႆႉၼႂ်းတူႈဢႃႈ။ ၸိူင်ႉၼႆၼႆႉ ဢမ်ႇလီႁဵတ်းၶႃႈ။ ၵူၼ်းႁဝ်းတေၵႃႉၶၢႆၵေႃႈ မၼ်းဝူၼ်ႉဢမ်ႇလႆႈ၊ တေႁဵတ်းၵၢၼ်သင်ၵေႃႈ ဝူၼ်ႉဢမ်ႇလႆႈ၊ ၸဵၼ်းၸႃးဢမ်ႇလႆႈ။ ဢွၵ်းဢေႃႁဝ်း ပိင်ႇၺႃႇႁဝ်း ၺၢၼ်ႇႁဝ်းၼႆႉ မၼ်းတူဝ်းတွၼ်းၶႃႈ၊ မၼ်းသႅင်ဢမ်ႇလႅင်း။ တႃႇတေမီးတၢင်းႁူႉတူဝ်းတွၼ်း ဝႃႈၼၼ် မၼ်းဢမ်ႇမီးလႆႈ၊ ပေႃးဝႃႈႁဝ်းဢဝ်ၽြႃးၶင်ဝႆႉၼႂ်းတူႈ ၼႂ်းတိူၵ်ႈၼႆႉ ဢမ်ႇလီဢဝ်ၽြႃးဝႆႉလႃးလႃးၼႃႇ၊ ဢမ်ႇလီဢဝ်ဝႆႉ။ ၼႂ်းတူႈမၢၼ်ႇ ၼႂ်းပႄႇတူႈမၢၼ်ႇၸိူဝ်းၼႆႉ ယႃႇပေဢဝ်ၽြႃးဝႆႉၼႃႇ။ ၼႂ်းႁွင်ႈၼွၼ်း ယႃႇပေဢဝ်ၽြႃးဝႆႉလႃးလႃး။ ၼႂ်းႁွင်ႈၼွၼ်းၼႆႉ ၽြႃးပဵၼ်ၸဝ်ႈဝႃႈ ထၢတ်ႈပုင်ႇၸဝ်ႈသြႃႇဝႃႈ ၶူဝ်းသွင်ႇဝႃႈ လႅဝ်းဝႃႈ တိုၵ်းသိုၵ်းတိုၵ်းသိူဝ်ဝႃႈ ဢၼ်မဵဝ်းလုပ်ႇၵေႃႈလီ ဢၼ်မဵဝ်းၶဝ်ၵႂၢင်ၶဝ်ယိူင်းၸိူဝ်းၼႆႉ ဢမ်ႇလႆႈဝႆႉၼႂ်းႁွင်ႈၼွၼ်းလႃးလႃးၶႃႈ။ မၼ်းပဵၼ်မဵဝ်းႁဵတ်းႁႂ်ႈတိူဝ်ႉၶိူၵ်ႈပၢႆးယူႇလီၼႃႇ။ ၼႂ်းႁွင်ႈၼွၼ်း ဢမ်ႇႁႂ်ႈမီးသင်ႁႂ်ႈမဵဝ်းၼႂ်းႁွင်ႈၼွၼ်းၼႆႉ တေလႆႈမီးႁွင်ႈၼွၼ်း တီႈၼွၼ်းၵေႃႈတီႈၼွၼ်းၵူၺ်း ဢဝ်ဝႆႉတၢင်ႇမဵဝ်းၼႆႉ ဢၼ်ၽြႃးပဵၼ်ၸဝ်ႈဝႃႈ မုၼ်ၸဝ်ႈဝႃႈ ၸိူဝ်းၼႆႉ ဢမ်ႇလႆႈလႃးလႃးၶႃႈၼႃႇ။ ၶဝ်ၵႂၢင်ၶဝ်ယိူင်းၸိူဝ်းၼႆႉ ဢမ်ႇလႆႈလႃးလႃးၶႃႈ ၼႂ်းႁွင်ႈၼွၼ်းၼႆႉ။ ႁွင်ႈၼွၼ်းၼႆႉ လူဝ်ႇဝႆႉၵႅပ်ႈၵႅပ်ႈ ဝႆႉတႃႇတီႈၼွၼ်းမဵဝ်းလဵဝ်ၵူၺ်း။ ယဝ်ႉၵေႃႈ ၼွၼ်းၼႂ်းၽႃႈၵၢင်ယုင်းႁေ ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ ၵမ်းၼႆႉသမ်ႉထႅင်ႈ ႁၼ်ပေႃႈမႄႈပီႈၼွင်ႉၶဝ် ၵူဝ်းၵႂၢႆႇ ၼၢင်းၵွၵ်း လႄႈ ၵုမၢၼ်းထွင်း လႄႈ ဢၢႆႈၶႆႇၼႃႇ။ ပေႃးဝႃႈ သူၸဝ်ႈ ၵူဝ်းၵႂၢႆႇ ၼၢင်းၵွၵ်းၼႆႉ ၼၢင်းၵွၵ်းၼႆႉ ပဵၼ်ၽူႈယိင်းၶႃႈ။ ၼၢင်းၵွၵ်းၼႆႉ ပဵၼ်ၽူႈယိင်း လူဝ်ႇလႆႈ ဝၢႆႇၼႃႈၵႂႃႇတၢင်းတူၵ်းၶႃႈ။ ၼၢင်းၵွၵ်းၼႆႉ လူဝ်ႇလႆႈဢဝ်ဝၢႆႇၼႃႈၵႂႃႇတၢင်းတူၵ်း မၼ်းတေမႃးသူၸဝ်ႈၼႃႇ။ ၵမ်းၼႆႉ ပေႃးပဵၼ်ၵူၼ်းၸၢႆး မၼ်းၸင်ႇဢၢႆႈၶႆႇၼေႃႈ၊ မၼ်းၸင်ႇဢၢႆႈၶႆႇၼႆႉ ၵုမၢၼ်းၶႆႇၼႆႉ ဢၼ်ၼႆႉသမ်ႉပဵၼ်ၵူၼ်းၸၢႆးၶႃႈ။ ပေႃးပဵၼ်ၵူၼ်းၸၢႆးသမ်ႉ လူဝ်ႇဝၢႆႇၼႃႈၵႂႃႇတၢင်းဢွၵ်ႇၶႃႈၼႃႇ၊ လူဝ်ႇဝၢႆႇၼႃႈၵႂႃႇတၢင်းဢွၵ်ႇ ဝၢႆႇၼႃႈၵႂႃႇတၢင်းဢွၵ်ႇ မၼ်းတေမႃးသူၸဝ်ႈ။ ဢၢႆႈၶႆႇငိုၼ်း ဢၢႆႈၶႆႇၶမ်းၼႆႉ ပေႃးၵူဝ်းၵႂၢႆႇၼႃႇ ဝၢႆႇၼႃႈၵႂႃႇတၢင်းဢွၵ်ႇ။ ၵမ်းၼႆႉ ၸဝ်ႈသီႇဝလီႇ ၸဝ်ႈသင်ႇၵေႇၸေး ၸဝ်ႈဢုပၵုတ်ႈ သၢမ်ၸဝ်ႈၼႆႉ ပဵၼ်ဢၼ်လမ်ႇလွင်ႈ တွၼ်ႈတႃႇႁႃၵိၼ်ႁႃယမ်ႉ ၼႂ်းၸၢတ်ႈပၢၼ်ၵူၼ်းႁဝ်း တႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈၵူဝ်းၵႂၢႆႇဝႆႉ ၵူႈႁိူၼ်းၵူႈႁိူၼ်းၼႃႇ။ ၸဝ်ႈသီႇဝလီႇ လၢပ်ႈလီ၊ ၸဝ်ႈသင်ႇၵေႇၸေး သထေးတေႃႇၸူဝ်ႈ၊ ၸဝ်ႈဢုပၵုတ်ႈ ပေႉၽေး သၢမ်ၸဝ်ႈၼႆႉ။ ဢၼ်ၼႆႉၵေႃႈ ၼႂ်းၵျၢမ်းလေႃးၵၼႆႉဝႃႈ ဝၢႆႇၼႃႈၵႂႃႇတၢင်းဢွၵ်ႇၶႃႈၼႃႇ။ ပေႃးဝႃႈပၢင်းမႃးယဝ်ႉၼႆ ပေႃးမီးတီႈဝႆႉၵေႃႈ ဝၢႆႇၼႃႈၵႂႃႇတၢင်းဢွၵ်ႇၵေႃႈ ၼႆႉၵေႃႈ ႁၼ်ဢၵျူဝ်းၶႃႈ၊ တေလႆႈႁၼ်ဢၵျူဝ်းဝႆႉၶႃႈ။ ၼႆႉၶႃႈၵေႃႈ ၵဵပ်းဢဝ် လွင်ႈဢၼ်ပုၼ်ႈတႃႇတေၸွႆႈသူၸဝ်ႈ ႁႂ်ႈမၢၵ်ႈမီးတူဝ်းတွၼ်းၼႃႇ ၼႂ်းပီမႂ်ႇၼႆႉ ၶိုၼ်းမႃးလၢတ်ႈပၼ်ထႅင်ႈမိူဝ်ႈၼႆႉ။ ၵမ်းၼႆႉ ထႅင်ႈလွင်ႈၼိုင်ႈၶႃႈ၊ ထႅင်ႈလွင်ႈၼိုင်ႈၼႆႉ ႁိူၼ်းၽႂ်ႁိူၼ်းမၼ်းၼႃႇ၊ ႁႂ်ႈတူၺ်း ၶူဝ်းၵဝ်ႇၶူဝ်းမွၼ် လႅဝ်းႁၵ်း မိတ်ႈႁၵ်း ၽႃႉႁၵ်း ၽႃႉဝိ ၽႃႉမီးႁွႆး လႅဝ်းမီးႁွႆး ၽြႃးပဵၼ်ၸဝ်ႈ မီးႁွႆးၸတ်း မီးႁွႆးဝိ ၽြႃးပဵၼ်ၸဝ်ႈ မီးႁွႆးတႅၵ်ႇ မေႃႈၼမ်ႉမီးႁွႆးတႅၵ်ႇ ၶူဝ်းသွင်ႇဢၼ်လႂ်မီးႁွႆးတႅၵ်ႇႁွႆးၸတ်း ပေႃးၼႆ ႁႂ်ႈဢဝ်ၵႂႃႇဝႆႉၼႂ်းဝၢင်းၵျွင်းသဵင်ႈသဵင်ႈ ယႃႇပေဝႆႉတီႈႁိူၼ်းၶႃႈ။ ပေႃးဝႃႈၼႂ်းပီမႂ်ႇၼႆႉ တေလႆႈႁပ်ႉငိုၼ်းမႂ်ႇ ၶမ်းမႂ်ႇ ၽြႃးမႂ်ႇ ဢၼ်ၶဝ်ႈမႃးဢၼ်မႂ်ႇမႂ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈဢၼ်မႂ်ႇၶႃႈ။ ႁဝ်းလူဝ်ႇတူၺ်းတႃႇသေႇ ၽြႃးႁဝ်း ပေႃးမၼ်းမီးႁွႆးၸတ်း ႁဝ်းၵေႃႈဢဝ်ၵႂႃႇလူႇၵျွင်း၊ ပေႃးဢမ်ႇၶႂ်ႈဢဝ်ၵႂႃႇလူႇၵျွင်းၵေႃႈ ဢဝ်ဝႆႉတီႈၵွင်းမူးၶႃႈ။ ၽြႃးပဵၼ်ၸဝ်ႈ ၸဝ်ႈရႁၼ်းတႃႇ ၶုၼ်ၽီၶုၼ်သၢင် ထၢတ်ႈပုင်ႇဢၼ်မီးမၢၼ်ႇၼႆႉ ပေႃးမၢၼ်ႇတႅၵ်ႇ ပိူၼ်ႈၵေႃႈဢမ်ႇလူဝ်ႇဝႆႉၼႂ်းႁိူၼ်းဢႃႈ။ ၽြႃးပဵၼ်ၸဝ်ႈ ပေႃးမီးႁွႆးၸတ်း ႁွႆးလူႉႁေမဵဝ်းမဵဝ်းၵေႃႈ ပိူၼ်ႈဝႆႉၼႂ်းႁိူၼ်း မၼ်းတေပိၵ်ႉလၢပ်ႈ မၼ်းတေႁဵတ်းႁႂ်ႈၵူၼ်းၼႂ်းႁိူၼ်းၼႆႉ မီးတၢင်းမႆႈၼမ် ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူၺ်းႁိူၼ်းၽႂ်ႁိူၼ်းမၼ်း မေႃႈၶဝ်ႈၶွၼ်း မေႃႈၽၵ်းၶွၼ်း မေႃႈၶဝ်ႈပွင်ႇ မေႃႈၽၵ်းပွင်ႇ ၶူဝ်းယွၵ်းၶူဝ်းလႅဝ် ၶူဝ်း တိုၵ်းလႅဝ် ပေႇတူႇလႅဝ် မၢၼ်ႇလႅဝ် ဢၼ်လႂ်လႅဝ် ဢၼ်လႂ်ၸတ်း ဢၼ်လႂ်မီးႁွႆး ၵဵပ်းၵႂႃႇပႅတ်ႈသဵင်ႈသဵင်ႈ ယႃႇပေဝႆႉၼႂ်းႁိူၼ်းလႃးလႃး။ ၵေႃႈၵူၼ်းႁဝ်းၶႃႈၼႆႉ ဢသၢၵ်ႈၵေႃႈယူႇဢမ်ႇထိုင်ႁဵင်ႁေၵေႃႉလူး။ ၵႃႈၸူဝ်ႈႁဝ်းၵိူတ်ႇပဵၼ်ၵူၼ်းၼႆႉ ႁႂ်ႈႁဝ်းမီးတၢင်းတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈမီးမင်ႇၵလႃႇလီ မင်ႇၵလႃႇမျၢတ်ႈ ပီၼိုင်ႈလႄႈပီၼိုင်ႈ ႁႂ်ႈမီးတၢင်းတူဝ်းတွၼ်းၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းလူဝ်ႇလႆႈတူၺ်းလုမ်းလႃး တီႈယူႇႁဝ်း တီႈႁိူၼ်းႁဝ်း တီႈႁဝ်းယူႇႁဝ်းသဝ်း ၶိူင်ႈၸႂ်ႉၶူဝ်းတိုဝ်းႁဝ်း ၵူႈမဵဝ်းၵူႈမဵဝ်း ဢၼ်လႂ်ႁဝ်းဢမ်ႇလႆႈၸႂ်ႉမႃးၼႆႉ 3 ပီ ႁဝ်းဢမ်ႇလႆႈယိပ်းႁေပွၵ်ႈ ၸိူဝ်းၼႆႉၵေႃႈ ပိူၼ်ႈဢမ်ႇဝႆႉဢႃႈ ပိူၼ်ႈဢဝ်ၵႂႃႇပႅတ်ႈဢႃႈ။ ဢၼ်လႂ်တီႈလႆႈမီးႁွႆးလူႉႁွႆးလႅဝ် လၵ်ႉၶၼႃႇၶဵဝ်ႈဢႃႈ ပိူၼ်ႈၼႆႉ ပိူၼ်ႈၵေႃႈဢဝ်ၵႂႃႇပႅတ်ႈသဵင်ႈသဵင်ႈၶႃႈ ပိူၼ်ႈဢမ်ႇဝႆႉၼႂ်းႁိူၼ်းဢဝ်ၶႃႈ။ ပေႃးႁဵတ်းၸိူင်ႉၼႆ သူၸဝ်ႈတေပဵၼ်ၵူၼ်းမၢၵ်ႈၵူၼ်းမီးၼႃႇ။ ၼႂ်းၵျၢမ်းပိုၼ်းလေႃးၵၵေႃႈ တႅမ်ႈဝႆႉၸိူင်ႉၼႆ။ ၼႂ်းမိူင်းၵမ်ႇၽႃႇ ဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇပီႈၼွင်ႉၶႄႇၼႃႇ ပီႈၼွင်ႉၶႄႇၼႆႉ ပိူၼ်ႈႁဵတ်း ပေႃးဝႃႈပီမႂ်ႇၼႆ ပိူၼ်ႈသွၵ်ႈတူၺ်း ၶူဝ်းၵဝ်ႇ ၶူဝ်းဢၼ်တီႈဢမ်ႇလီၼၼ်ႉ ပိူၼ်ႈၵဵပ်းပႅတ်ႈမူတ်းမူတ်းၶႃႈ။ ပေႃးပီမႂ်ႇၼႆ ႁဝ်းလူဝ်ႇလႆႈႁႃဢၼ်မႂ်ႇၶဝ်ႈမႃးထႅင်ႈၶႃႈၼႃႇ။ ငိုၼ်းမႂ်ႇ ၶမ်းမႂ်ႇ ငိုၼ်းမႂ်ႇ ၶမ်းမႂ်ႇ ပိင်ႇၺႃႇမႂ်ႇ တၢင်းႁူႉမႂ်ႇ ယတၼႃႇဢၼ်မႂ်ႇ တေၶဝ်ႈမႃးတႅၼ်းတီႈ။ ပေႃးႁဝ်းၵဵပ်းဝႆႉဢၼ်ၵဝ်ႇၼႆ ဢၼ်မႂ်ႇမၼ်းဢမ်ႇၶဝ်ႈလႆႈၼႃႇ။ လၢပ်ႈၵေႃႈဢမ်ႇလီ ၵႃႉၶၢႆၵေႃႈဢမ်ႇလီ ထူဝ်းထီႇၵေႃႈဢမ်ႇတိူဝ်ႉ။ ပေႃးႁဝ်းမီးၶွင်ၵဝ်ႇၶွင်ယွၵ်းၼႂ်းႁိူၼ်း ဢၼ်လႂ်တီႈၼႂ်းႁိူၼ်းႁဝ်း ပေႃးမၼ်းမီးၶွင်ၵဝ်ႇ ၶွင်လႅဝ် ၶွင်ၸတ်း ၶွင်တီႈမၼ်းဢမ်ႇလီယဝ်ႉၼႆ ႁႂ်ႈၵဵပ်းၵႂႃႇပႅတ်ႈတိၵ်းတိၵ်းဢႃႈ ယႃႇပေသိူဝ်းလၢႆၼႃႇ မၼ်းမူတ်းဢႃႇယုယဝ်ႉၶႃႈ။ ဢီႈသင်တီႈမူတ်းဢႃႇယုၵေႃႈ ပိူၼ်ႈဢဝ်ပႅတ်ႈ ပိူၼ်ႈဝႆႉၼႂ်းႁိူၼ်းႁဝ်းယဝ်ႉၼႃႇ။ ၽွမ်ႉၵၼ်တူၺ်းႁိူၼ်းၽႂ်ႁိူၼ်းမၼ်း ႁဵတ်းလွင်ႈမူတ်းသႂ်ႁိူၼ်းၽႂ်ႁိူၼ်းမၼ်း တီႈယူႇတီႈသဝ်းၽႂ်တီႈယူႇသဝ်းမၼ်း ႁဵတ်းလွင်ႈမူတ်းသႂ်ၶႅမ်ႉၶႅမ်ႉ။ ၼိုင်ႈ ႁဵတ်းလွင်ႈမူတ်းသႂ်၊ သွင် ဝႆႉၸႂ်ၵျေႃႇၵျေႃႇ။ ပေႃးၶုၼ်ၽီၶုၼ်သၢင်ၼႆႉ ၶဝ်ၵျိူၵ်ႈၵူၼ်းယူႇၵျေႃႇၶႃႈ။ ပေႃးတိုၼ်ႇမႃးၵေႃႈ ၽိတ်းၵၼ် မေႃးၵၼ် လႃႇၵၼ် ပွင်ႉၵၼ် ပေႃးၼႆၼႆႉ မၼ်းမီးလၢပ်ႈၼႃႇ။ ပေႃးတိုၼ်ႇမႃး ႁဵတ်းၶိတ်ႉႁဵတ်းပၢႆႇ ၵူၵ်းၵူၵ်းၵၵ်းၵၵ်း ၵူၵ်းၵူၵ်းၵၵ်းၵၵ်း ၸိူင်ႉၼႆၵေႃႈ မၼ်းမီးလၢပ်ႈ။ ၵူၼ်းႁဝ်းၼႆႉ တိုၼ်ႇမႃး မိူင်းလႅင်းမႃးၼႆႉ ႁႂ်ႈဝႆႉၸႂ်ၵျေႃႇၵျေႃႇၼႃႇ၊ ဝႆႉၸႂ်ၵျေႃႇၵျေႃႇ ႁႂ်ႈလွတ်ႈၵႃႇထႃႇ ဢၼ်ပေႃႈသြႃႇသွၼ်ၼႆႉ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၵႃႇထႃႇ။ မိူဝ်ႈၼႆႉလႆႈလၢပ်ႈလီ မိူဝ်ႈၼႆႉၵုသူဝ်ႇလီ မိူဝ်ႈၼႆႉၶႃႈပၼ်ဢၶႂၢင်ႉ ႁႂ်ႈငိုၼ်းၶဝ်ႈမႃးၸူးၼမ်ၼမ် ႁႂ်ႈမီးငိုၼ်းမီးၶမ်းၶဝ်ႈမႃးၼမ်ၼမ်။ ပုၵ်ႉထမ်း ငိုၼ်းၶမ်းၶဝ်ႈမႃးၼမ်ၼမ်၊ ပုၵ်ႉထမ်း ၼမ်းငိုၼ်းမႃး၊ ထမ်ႇမမ် ၼမ်းၶမ်းမႃး၊ သင်ႇၶမ်း ၼမ်းၶူဝ်းၶွင်မႃး၊ ဢေႇႁိမမ ဝႃႈၼႆၼႃႇ။ ပုၵ်ႉထမ်း ၼမ်းငိုၼ်းမႃး၊ ထမ်ႇမမ် ၼမ်းၶမ်းမႃး၊ သင်ႇၶမ်း ၼမ်းၶူဝ်းၶွင်လီလီမႃး၊ ဢေႇႁိမမ ဝႃႈၸိူင်ႉၼႆၼႃႇ။ ပေႃးတိုၼ်ႇမႃးၵေႃႈဝႃႈ ပေႃးဝႃႈယဝ်ႉၵေႃႈလုၵ်ႉ ပုၵ်ႉထမ်း ၼမ်းငိုၼ်းၼမ်းၶမ်း ၶဝ်ႈမႃးၸူးၶႃႈၼမ်ၼမ်၊ ထမ်ႇမမ် ၼမ်းငိုၼ်းၼမ်းၶမ်း ၶဝ်ႈမႃးၸူးၶႃႈၼမ်ၼမ်၊ သင်ႇၶမ်း ၼမ်းၶူဝ်းၶွင်လီလီ ၶဝ်ႈမႃးၸူးၶႃႈၼမ်ၼမ်၊ ဢေႇႁိမမ ဝႃႈၸိူင်ႉၼႆ။ ပေႃးဝႃႈၼႆ ႁဝ်းဝႆႉၸႂ်ၵျေႃႇ တူဝ်ၵျေႃႇ တိုၼ်ႇမႃးၵေႃႈ လုၵ်ႉမႃးၵေႃႈ ယိုတ်ႈသဵၼ်ႈယိုတ်ႈသၢႆႁေ မႃးၵိၼ်ၼမ်ႉႁေ လၢင်ႉၼႃႈႁေ ဝႆႉၸႂ်ၵျေႃႇၵျေႃႇၼႃႇ။ ပေႃးဝၼ်းလႂ်ၸႂ်သူၵျေႃႇ ဝၼ်းၼၼ်ႉသူလၢပ်ႈလီ၊ ၵႂႃႇတေႃႇၽၢႆႉၵေႃႈလႆႈ ၵႂႃႇတေႃႇၵႂႃႇလွင်းၵေႃႈ ပေႉပိူၼ်ႈၼႃႇ၊ ၵႂႃႇႁႃၵႃႉႁႃၶၢႆၵေႃႈ မီးဢမျၢတ်ႈ၊ သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ်ႈၼႃႇ၊ ႁဵတ်းၼႃႈၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင်။ သူၸဝ်ႈၸဵၼ်းၸႃးတူၺ်းလႄႈ လုၵ်ႈဢွၼ်ႇႁူင်းႁဵၼ်းၼႆႉ ပေႃးတိုၼ်ႇမႃးၼႆႉ ၵျေႃႇၵျေႃႇသိူဝ်းသိူဝ်း မႄႈ ၶႃႈၶႂ်ႈၵိၼ်ဢၼ်ၼႆႉ ပေႃႈ ၶႃႈၶႂ်ႈၵိၼ်ဢၼ်ၼႆႉ။ ပေႃးႁဝ်းႁဵတ်းလဵင်ႉဢႃႈၼႆ ပေႃးၶဝ်လႆႈၵိၼ်ဢိမ်ႇ ၶဝ်လႅၵ်ႈၶူဝ်းၵႂႃႇႁူင်းႁဵၼ်း ၶဝ်လႆႈသွၼ်လိၵ်ႈသွၼ်လၢႆးၼႆ ၶဝ်ၵျေႃႇၼႃႇ။ ပေႃးႁွတ်ႈႁူင်းႁဵၼ်းၵေႃႈ တႆးၵေႃႉၶဝ်ၵေႃႈ ႁုၼ်ႉၶူဝ်ၶူဝ် ႁပ်ႉတွၼ်ႈၵၼ် ဢူၺ်း မႃး မႃးၼႆ မႃးၵွတ်ႇၵၼ်။ ၶဝ်ၵျေႃႇၶဝ်သိူဝ်း ၶဝ်ႁဵၼ်းလိၵ်ႈၵေႃႈ ၶဝ်သမွင်လီ။ ၵမ်းၼႆႉ ပေႃးလွၼ်ႉၼႆႉ ပေႃးတိုၼ်ႇမႃး ပေႃႈၵေႃႈလႆႈလႃႇႁႂ်ႈလုၵ်ႉ မႄႈၵေႃႈလႆႈလႃႇႁႂ်ႈလုၵ်ႉ တေၵိၼ်ၶဝ်ႈၵေႃႈလႃႇႁႂ်ႈၵိၼ် တေၵႂႃႇႁူင်းႁဵၼ်းၵေႃႈလႃႇႁႂ်ႈၵႂႃႇ။ လုၵ်ႈဢွၼ်ႇၼႆႉ ဝူၼ်ႉၼမ်ဢႃႈ ၸႂ်လဵၵ်ႉဢႃႈ။ ပေႃးဝူၼ်ႉၼမ် ပေႃးၸႂ်လဵၵ်ႉၼႆၼႆႉ ၵႂႃႇႁူင်းႁဵၼ်းၵေႃႈ ၵႂႃႇၸႂ်လဵၵ်ႉ ၵႂႃႇၶီႈၶီႈငဝ်ငဝ် ႁဵၼ်းလိၵ်ႈႁဵၼ်းလၢႆးၵေႃႈ ဢမ်ႇလႆႈဢမ်ႇတွင်း ၶူးသွၼ်ၵေႃႈ ဢမ်ႇပႃးၸႂ် ၵွပ်ႈပိူဝ်ႈမၼ်းၸႂ်လမ် မၼ်းၸႂ်လဵၵ်ႉၼႃႇ။ ၶူးသွၼ်သင်မၼ်းဢမ်ႇတွင်း ပိူၼ်ႈလၢတ်ႈသင်ၵေႃႈ မၼ်းဢမ်ႇတွင်း မၼ်းဢမ်ႇယိၼ်း ၵွပ်ႈပိူဝ်ႈၸႂ်လမ်ႁေ ၸႂ်လဵၵ်ႉႁေ တႄႇမိူဝ်ႈၸဝ်ႉႁေ လႆႈဢွၵ်ႇႁိူၼ်းၵႂႃႇၼႃႇ။ ပေႃးၵႆႉၵႆႉႁဵတ်းၼၼ်ၼႆ လွၼ်ႉၵေႃႈ ပိင်ႇၺႃႇတၢင်းႁူႉတၢင်းမေႃၵေႃႈ မၼ်းဢမ်ႇလၵ်းလႅမ်လႆႈ ဢမ်ႇၶိုၼ်ႈယႂ်ႇမႂ်ႇသုင်လႆႈ။ ပေႃးၶႂ်ႈႁႂ်ႈလွၼ်ႉၶိုၼ်ႈယႂ်ႇမႂ်ႇသုင် ၶႂ်ႈႁႂ်ႈတၢင်းလၵ်းလႅမ် တဵမ်ထူၼ်ႈ ႁႂ်ႈႁဝ်းပေႃးလႆႈပိုင်ႈၼႆ ႁဝ်းလူဝ်ႇလၢတ်ႈတေႃႇၶဝ်လီလီ လွၼ်ႉၼႆႉ။ မိူင်းလႅင်းမႃးၵေႃႈ ႁႂ်ႈၶဝ်လႆႈၵျေႃႇၸႂ် လႆႈၵိၼ် တၢင်းၵိၼ်ဢၼ်ၶဝ်ၶႂ်ႈၵိၼ် ထၢမ်ၶဝ် ဢုပ်ႇၶဝ်လီလီ ႁဵတ်းႁႂ်ႈၸႂ်ၵျေႃႇၸႂ်သိူဝ်း ႁႂ်ႈၵႂႃႇႁူင်းႁဵၼ်း။ ပေႃးႁွတ်ႈႁူင်းႁဵၼ်း ၶဝ်ၵေႃႈတင်ႈၸႂ်ႁဵၼ်း ၶတ်းၸႂ်ႁဵၼ်း။ ၶူးပိူၼ်ႈလၢတ်ႈသင်ၵေႃႈ ၶဝ်တွင်းမႃးၵူႈမဵဝ်း။ ၶဝ်မႃးလၢတ်ႈၼႄပေႃႈမႄႈ မိူဝ်ႈၼႆႉၶူးသွၼ်ဢၼ်ၼႆႉၶႃႈ မိူဝ်ႈၼႆႉၶူးလၢတ်ႈၸိူင်ႉၼႆၶႃႈ ၼႆႉ မၼ်းပဵၼ်ၵၢၼ်ႁဵတ်းႁႂ်ႈ ပေႃးရိႁၢၼ်ဢႃႇရူမ်ႇၼႃႇ ပေႃးရိႁၢၼ်ဢႃႇရူမ်ႇ။ ပေႃးၵႂၢမ်းတႆးၼႆႉ ပိူၼ်ႈဝႃႈ ဝႆႉၸႂ်လီလီ မေႃမေးတူဝ်မေးၸႂ် ဝႆႉၸႂ်ၵျေႃႇၵျေႃႇ ၼၼ်ႉၼႃႇ။ ဢႃႇရူမ်ႇၼႆႉၵေႃႈ ပွင်ႇဝႃႈ ထၢတ်ႈၸႂ်ႁႅင်းၸႂ်ႁဝ်းၼၼ်ႉၵႃႈၼႃႇ။ ၵူၼ်းဢၼ်ထိင်းၸႂ်လႆႈ ၵူၼ်းဢၼ်မေႃဝႆႉၸႂ်ၵျေႃႇ ၵူၼ်းဢၼ်မေႃတူဝ်ၵျေႃႇၸႂ်ၵျေႃႇ ထိင်းၸႂ်လႆႈ မီးသတိ မီးသမႃႇထိ မီးပိၺ်ႇၺႃႇ ၵူၼ်းၸိူဝ်းၼႆႉၼႆႉ လၢပ်ႈလီၵူႈဝၼ်းၶႃႈ လၢပ်ႈလီၵူႈဝၼ်းၶႃႈ။ ၼင်ႇႁိုဝ်တေပဵၼ်ၵူၼ်းလၢပ်ႈလီၵူႈဝၼ်းၼၼ်ႉ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ႁႂ်ႈပဵၼ်ၵူၼ်းမေႃၵျေႃႇ ဝႆႉၸႂ်ၵျေႃႇၵျေႃႇ။ ပေႃးတိုၼ်ႇမႃးၵေႃႈ ဝႆႉၸႂ်ၵျေႃႇၵျေႃႇ ၶွပ်ႈၶုၼ်းၼႃႇ ၶွပ်ႈၸႂ်ၼႃႇ ၶွပ်ႈၸႂ်ၵူႈမဵဝ်း ဢၼ်ႁဝ်းၶႂ်ႈၶွပ်ႈၸႂ်ၼၼ်ႉ ၶွပ်ႈၸႂ်ၵူႈမဵဝ်းၵူႈမဵဝ်းႁေ။ မိူဝ်ႈၼႆႉယွၼ်း မိူဝ်ႈၼႆႉလၢပ်ႈလီၼႃႇ မိူဝ်ႈၼႆႉယွၼ်းႁႂ်ႈငိုၼ်းၶဝ်ႈမႃးၼမ်ၼမ် မိူဝ်ႈၼႆႉယွၼ်းႁႂ်ႈမီးလၢပ်ႈလီ ငိုၼ်းၶမ်းၶဝ်ႈမႃးၵူႈၽၢႆႇၵူႈတၢင်းၼႆၵေႃႈ ဝႃႈလႆႈၼႃႇ။ ၶႂ်ႈဝႃႈၵေႃႈဝႃႈ ႁႂ်ႈဝႃႈလွင်ႈလီ ႁႂ်ႈႁပ်ႉတွၼ်ႈတဵမ်ၸဝ်ႉ ဝၼ်းၼိုင်ႈလႄႈဝၼ်းၼိုင်ႈ မေႃလၢတ်ႈၵႂၢမ်းလီ ဝႆႉၸႂ်လီၼႃႇ ႁႅင်းၸႂ်ၵေႃႈလီ ထၢတ်ႈၸႂ်ၵေႃႈလီ လၢတ်ႈၵေႃႈလၢတ်ႈလွင်ႈလီ ႁဵတ်းၵေႃႈႁဵတ်းလွင်ႈလီ ဝူၼ်ႉၵေႃႈဝူၼ်ႉလွင်ႈလီ။ ႁဝ်းႁဵတ်းၸိူင်ႉၼႆၼႆႉ ႁဝ်းတေမီးလၢပ်ႈလီတႃႇသေႇၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။